ယၢမ်းမိူဝ်ႈႁဝ်းၶႃႈ ပေႃႉၶႅပ်းႁၢင်ႈ ထၢႆႇၶႅပ်းႁၢင်ႈယူႇၼၼ်ႉ သင်ဝႃႈႁဝ်းၶႃႈ ယုၵ်ႉမိုဝ်းသွင်ၼိဝ်ႉၸိုင်ၼႆ ယူႇတီႈၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းၵူၼ်းဢမ်ႇလီၶဝ် ၸၢင်ႈမႃးဢဝ်ၶေႃႈမုၼ်းႁဝ်းၵႂႃႇ လႄႈ ၶေႃႈမုၼ်းသုၼ်ႇတူဝ်ႁဝ်းၶႃႈ ၸၢင်ႈႁူဝ်ႉၵႂႃႇလႄႈ ဢမ်ႇမီးလွင်ႈလွတ်ႈၽေးၵႂႃႇ တူဝ်ၸဝ်ႈၵဝ်ႇလႄႈ မုင်ႉႁေႃႁိူၼ်းၸဝ်ႈၵဝ်ႇ ဢၼ်ၼၼ်ႉ ပဵၼ်လွင်ႈတႄႉၶႃႈၼေႃႈ။ လႄႈ လၢႆပၢတ်ႈလၢႆလိူၼ်မႃးၼႆႉ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႈၶဝ်ၵေႃႈ တေငိၼ်းၶၢဝ်ႇမၼ်းယူႇၶႃႈၼႃႇ၊ ၶၢဝ်ႇငၢဝ်း ဢၼ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၼႆႉၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈ လႄႈ ပဵၼ်သိုဝ်ႇၶၢဝ်ႇ ဢၼ်ပဵၼ်တၢင်းၵၢၼ်မၼ်းဝႆႉ လူင်းဝႆႉတင်းၼမ်တင်းလၢႆၶႃႈၼႃႇ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 21 6 လိူၼ် ပီ 2026 ၶႃႈၼႃႇ။ ဢၼ်ၼႆႉပဵၼ်ၶွင်ႇမၢႆသွင်ၶႃႈ ယၢမ်းဢိင်ၶႃႈၼႃႇ။ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် တိတ်းတၢမ်း ဢမ်ႇၼၼ် လၢႆႉသျႄးလႆႈၶႃႈၼႃႇ။ ၸိူင်ႉႁိုဝ်လႄႈ လႆႈဝႃႈၼၼ်ၼႃႇ ပေႃးၼႆၸိုင်ၼႆ ယူႇတီႈၶွင်ႇသိုဝ်ႇၶၢဝ်ႇ TNN လၢႆးငၢၼ်းဝႆႉသေဢမ်ႇၵႃး ယူႇတီႈၶွင်ႇၶၢဝ်ႇမိူင်းၶႄႇ လဵတ်ႇတီႇၼႆႉ လၢႆးငၢၼ်းဝႆႉၶႃႈၼႃႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ လႄႈ ၽူႈၵဵဝ်ႇၶွင်ႈ ဢမ်ႇၼၼ်ၵေႃႈ ၸုမ်း ဢမ်ႇၼၼ်ၵေႃႈ ၸုမ်း ၽူႈၸိူဝ်းဢၼ်သၢၼ်ၶတ်း ၸုမ်းၵျႃးၽႅၼ်ႉ ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၸိူဝ်းၼႆႉ ယူႇၼႂ်းမိူင်းၶႄႇၶဝ်ၼၼ်ႉၶႃႈၼေႃႈ လႆႈဢွၵ်ႇမႃးလၢတ်ႈ လႆႈဢွၵ်ႇမႃးၽၢင်ႉသတိ ဢွၵ်ႇမႃးၽၢင်ႉသတိလႄႈ ၸိူင်ႉႁိုဝ်လၢႆလၢႆလႃႇ ပေႃးၼႆၸိုင်ၼႆ ၶဝ်ဢွၵ်ႇမႃးလၢတ်ႈဝႃႈ ၽူႈၸိူဝ်းဢၼ် ၽူႈလႂ်ၵေႃႉလႂ်သေဢမ်ႇဝႃႈ ယၢမ်းမိူဝ်ႈထၢႆႇၶႅပ်းႁၢင်ႈ ဢမ်ႇၼၼ် ယၢမ်းမိူဝ်ႈပေႃႉၶႅပ်းႁၢင်ႈၼၼ်ႉၶႃႈၼေႃႈ ၵႆႉလႆႈယုၵ်ႉမိုဝ်းသွင်ၼိဝ်ႉ ဢမ်ႇၼၼ်ၵေႃႈ ၸၢင်ႈဢဝ်ၽႃႇမိုဝ်းၸဝ်ႈၵဝ်ႇ ယုၵ်ႉၼၼ်ႉ ယုၵ်ႉမိုဝ်းတင်းႁႃႈၼိဝ်ႉ ၸိူင်ႉၼႆႁိုဝ်ၼႆ ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈၼႆႉ မၼ်းမီးၽေးတႄႉတႄႉဝႃႈဝႃႈၼႃႇ ၸိူင်ႉႁိုဝ်လႃႇ လႆႈဝႃႈၼၼ်ၼႃႇၼႆႉ ၵွင်ႈၵႅမ်ႇမရႃႇလဵဝ်ၼႆႉၶႃႈၼေႃႈ မၼ်းၸိုၼ်ႈသႂ် မၼ်းၵဵပ်းလႆႈၶေႃႈမုၼ်းမၼ်းလႆႈလီၼႃႇ လၢႆးၼိဝ်ႉမိုဝ်းႁဝ်းၶႃႈၼႆႉၼႃႇ ၶဝ်ဝႃႈၶႃႈၼေႃႈ။ ယႃႇဝႃႈသင်ၼႆ ၶဝ်ဝႃႈ တၢင်းၵႆမၼ်း 3 မဵတ်ႉ မႃးၸူးတူဝ်ႁဝ်းၶႃႈၼေႃႈ။ ၼပ်ႉတႄႇတၢင်းၼႃႈမႃးၸူးတူဝ်ႁဝ်း 3 မဵတ်ႉၼႆႉၼႆႉ ထၢႆႇၵႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈယုၵ်ႉမိုဝ်းပေႃးၼႆၸိုင်ၼႆႉ မၼ်းဢဝ်လႆႈၼႆၶႃႈၼႃႇ။ မၼ်းဢဝ်လႆႈၼႆႉ 100 ၼႆႉ တႃႇ 50% ၵမ်းလဵဝ်ၼႆၶႃႈၼေႃႈ။ လႆႈဝႃႈ ပေႃးဝႃႈၺႃးၵွင်ႈဢၼ်ၶႅမ်ႉမၼ်းၼၼ်ႉၵေႃႈ ၸၢင်ႈသုင်လိူဝ်ၼၼ်ႉၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ယွၼ်ႉၼၼ်ၼႆႉ သင်ဝႃႈၶဝ်ဢဝ်ၶေႃႈမုၼ်းႁဝ်း ၼၼ်ႉၵေႃႈ ဢဝ်လၢႆးၼိဝ်ႉမိုဝ်းႁဝ်းသမ်ႉ ၶဝ်သမ်ႉတေဢဝ်ၵႂႃႇႁဵတ်းသင်လႃႇ ၼႆၸိုင်ၼႆႉ ၶဝ်ၸၢင်ႈၵႂႃႇၸႂ်ႉၼႂ်းတိုဝ်းၼႂ်းၵၢၼ်ဢမ်ႇလီၼႆၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ၸိူင်ႉၼင်ႇလၢႆးမိုဝ်းႁဝ်းၶႃႈၼႆႉ ႁဝ်းၶႃႈတေၸႂ်ႉ ယၢမ်းမိူဝ်ႈပေႃးႁဝ်းၶႃႈႁဵတ်းၶႅပ်းဝႆႉတူဝ်ႁဝ်းၶႃႈလႄႈသင် ဢမ်ႇၼၼ်ၵေႃႈ ႁဝ်းၶႃႈၵႂႃႇလူင်းလၢႆးမိုဝ်း တူၵ်းလူင်းၵၼ်သေမဵဝ်းမဵဝ်း သေတီႈတီႈလႄႈသင်ၼႆႉ ႁဝ်းၶႃႈၵႆႉလႆႈၸႂ်ႉမိုဝ်းၼၼ်ႉၶႃႈၼႃႇ။ ၵႆႉလႆႈၸႂ်ႉလၢႆးမိုဝ်းႁဝ်းၼၼ်ႉၼႃႇၼေႃႈ။ ၶဝ်ၸၢင်ႈဢဝ်ၸႂ်ႉၸိူဝ်းၼႆႉသေလႄႈၼႆႉ ဢဝ်ပဵၼ်ၶေႃႈမုၼ်း ပေႃးဝႃႈၶဝ်ႁူႉလၢႆးမိုဝ်း ၶဝ်ၸၢင်ႈၵႂႃႇသၵႅၼ်ႇ ဢဝ်လၢႆးမိုဝ်းႁဝ်းၶႃႈၼႆႉ ႁူႉၶေႃႈမုၼ်းသုၼ်ႇတူဝ် ႁဝ်းၶႃႈႁဵတ်းၵၢၼ်သင် ယဝ်ႉ လွင်ႈၵၢၼ်တူင်ႉၼိုင်ႁဝ်းၶႃႈ ပဵၼ်ၸိူင်ႉႁိုဝ်လၢႆလၢႆၼႆႉ ပေႃးၶဝ်လႆႈၸႂ်ႉၼႆယဝ်ႉၼႆႉ ၸၢင်ႈပဵၼ်ၽေးတႃႇသုၼ်ႇတူဝ်ၸဝ်ႈၵဝ်ႇသေဢမ်ႇၵႃး ၸၢင်ႈပဵၼ်ၽေးတႃႇမုင်ႉႁေႃႁိူၼ်းၸဝ်ႈၵဝ်ႇပႃးၼႆႉ ဢၼ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇ သိုဝ်ႇၶၢဝ်ႇၶဝ် လၢႆလၢႆတီႈလၢႆတၢင်း လၢႆးငၢၼ်းၼႄဝႆႉ တင်းၼမ်တင်းလၢႆ လႄႈ ၶဝ်ယင်းသိုပ်ႇပၼ်ၾၢင်ႉဝႃႈ သင်ဝႃႈပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉၵေႃႉ ၵူႈတီႈတီႈ ၵူႈတၢင်းတၢင်းၼႆႉၶႃႈၼေႃႈ ယၢမ်းမိူဝ်ႈပေႃႉၶႅပ်းႁၢင်ႈယူႇၼၼ်ႉၼႆႉ သင်ဝႃႈလႆႈၸႂ်ဢဝ် ပူၵ်းၼိဝ်ႉမိုဝ်းသွင်ၼိဝ်ႉ ဢမ်ႇၼၼ်ၵေႃႈ လၢႆၼိဝ်ႉၵေႃႈယဝ်ႉ ပူၵ်းၼႄပေႃးလႆႈၸိုင်ၼႆႉ ပူၵ်းၼႄသေၵေႃႈ ထၢႆႇၶႅပ်းႁၢင်ႈပေႃးလႆႈၸိုင်ၼႆႉ ယႃႇပေႁဵတ်းလႃးလႃး ဢၼ်ၼႆႉ ႁႂ်ႈငိူင်ႉဝႄႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီတႃႇပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉယူႇၼႆလႄႈ ၸင်ႇလႆႈဢဝ်မႃးလဝ်ႈလၢတ်ႈ ဢၼ်ၶိုၼ်းပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ငိၼ်းၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် သဝ်းဝႆႉတၢင်းတႂ်ႈဝီႇတီႇဢူဝ်ႇၶူႈၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။